မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၵေႃႉ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်းထႅင်ႈယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်း ဢၼ်တီႈပဵၼ်ၽိင်ႈထုင်းတႆးႁဝ်းၶႃႈ ၸဵမ်မိူဝ်ႈပၢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ သွၼ်လၢတ်ႈဝႆႉ ႁဝ်းၶႃႈဢဝ်မႃးၸႂ်ႉတိုဝ်း ႁႂ်ႈပေႃးပဵၼ်တၢင်းမူၼ်ႈတၢင်းသိူဝ်းၵေႃႈဝႃႈလႆႈ ယဝ်ႉၵေႃႈ ႁႂ်ႈပေႃးပဵၼ်တၢင်းႁူႉၵေႃႈဝႃႈလႆႈၼႆၶႃႈၼေႃႈ။ ပေႃးဝႃႈလႆႈထွမ်ႇတူၺ်းၶေႃႈၵႂၢမ်းၼႆႉတႄႉၵေႃႈ ႁဝ်းၶႃႈတေၶုၵ်းၸႂ်လႆႈ မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉၼႆၶႃႈၼေႃႈ။ ႁဝ်းၶႃႈတေၵျိူၵ်ႈၼႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶေႃႈၵႂၢမ်းဢၼ်ၼႆႉၼႆႉ ဢမ်ႇဝႃႈၵူၼ်းလူင်လႄႈလုၵ်ႈဢွၼ်ႇၼႆၶႃႈၼေႃႈ ပေႃးဝႃႈပဵၼ်ၼႂ်းပၢင်တွပ်ႇလိၵ်ႈ ၵဵဝ်ႇၵပ်းၽိင်ႈငႄႈၽိင်ႈထုင်းတႆးႁဝ်းၶႃႈၼႆ ၽူႈယႂ်ႇၵူၼ်းလူင်ႁဝ်းၶႃႈ လႆႈဢဝ်မႃးၸႂ်ႉထၢမ်ပႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်းပဵၼ်ၽိင်ႈငႄႈၽိင်ႈထုင်းႁဝ်းၶႃႈၼႆၶႃႈၼေႃႈ။ တၢင်းႁူႉတၢင်းႁၼ်တီႈၶႃႈတေမႃးမွၵ်ႇလၢတ်ႈပၼ်ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်ၵႂၢမ်းတႃႉၵၼ်ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ႁဝ်းၶႃႈၵေႃႈယၢမ်ႈဢဝ် မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၵေႃႈ ယၢမ်ႈဢဝ်ၸႂ်ႉသေလႄႈ ဢဝ်ထၢမ်ၵၼ်ၼႆၶႃႈၼေႃႈ။ ၵႂၢမ်းတႃႉၵၼ် ၵႂၢမ်းတၵ်ႉၵၼ်ၼႆႉ ဢမ်ႇဝႃႈတႆးႁဝ်းၵူၺ်းၶႃႈၼေႃႈ။ ပီႈၼွင်ႉတၢင်ႇၸၢဝ်းၶိူဝ်းၼႆႉၵေႃႈ တေမီးၵၼ်ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ ၶေႃႈၵႂၢမ်းတႆးႁဝ်းၶႃႈ ပေႃးတေဢမ်ႇႁၢႆၼၼ်ႉ ၶႃႈၵေႃႈလႆႈၶတ်းၸႂ်သေလႄႈ ၵႂႃႇလဵပ်ႈႁဵၼ်းမႃး ယဝ်ႉၵေႃႈဢဝ်မႃးတၢင်ႇဝႆႉတီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈဢိၵ်ႇပႃးထႅင်ႈတီႈၶျွင်ႈယူႇထုပ်ႉၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ၽူႈမႃးပၼ်ႁႅင်း ၶႂ်ႈၵႂႃႇတူၺ်းတီႈၶျွင်ႈယူႇထုပ်ႉၼႆၵေႃႈ တိတ်းတၢမ်းလႆႈတီႈၶႃႈႁဝ်းတႅမ်ႈဝႆႉတီႈၼႂ်းဝီႇတီႇဢူဝ်ႇၼႆၶႃႈၼေႃႈ။ တီႈၶႃႈႁဝ်းၼႄဝႆႉၼၼ်ႉၶႃႈၼေႃႈ။ ၵႅဝ်ႈၸႂ်ၼႆၶႃႈၼေႃႈ ၸိုဝ်ႈၶျွင်ႈယူႇထုပ်ႉၶႃႈႁဝ်းၶႃႈၼေႃႈ။ ယဝ်ႉၵေႃႈပေႃးပဵၼ်ၼႂ်းၾဵတ်ႉပုၵ်ႉၵေႃႈ တေပဵၼ်ၽဵတ်ႉမီးၸိုဝ်ႈဝႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေဢဝ်ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ မႃးၽၢၵ်ႇတွၼ်ႈပၼ်ၵၼ် မီးၸိုဝ်ႈဝႃႈ ၵႂၢမ်းတႃႉၵၼ် ဢၼ်ၼၼ်ႉၵေႃႈႁွင်ႉဝႃႈ ၵႂၢမ်းတၵ်ႉၵၼ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵမ်ႈၽွင်ႈၵေႃႈတေႁူႉၵၼ်ယူႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေပႆႇႁူႉၵၼ်ၼႆၶႃႈၼေႃႈ။ ၶေႃႈၵႂၢမ်းတႆးႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဢမ်ႇဢဝ်ဢွၵ်ႇမႃးလၢတ်ႈၼႄၵၼ်ၼႆၵေႃႈ ဝၢႆးမႃးမၼ်းတေႁၢႆၼႆၶႃႈၼေႃႈ။ လုၵ်ႈဢွၼ်ႇဢၼ်ၵိူတ်ႇမႃးၵႂႃႇပၢၼ်တေႃႇလဵဝ်ၼႆႉ တေဢမ်ႇႁူႉၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေလႆႈသိုပ်ႇမၢႆတွင်းဝႆႉ ယဝ်ႉၵေႃႈဢဝ်လၢတ်ႈၼႄလုၵ်ႈလၢၼ်ႁဝ်းၶႃႈၵႂႃႇၼႆၶႃႈၼေႃႈ။ ၵႂၢမ်းတႃႉၵၼ် ၵႂၢမ်းတၵ်ႉၵၼ်ၼႆႉၵေႃႈ မၼ်းပဵၼ်လွင်ႈမူၼ်ႈသိူဝ်းၸႂ်မဵဝ်းၼိုင်ႈၼႆၶႃႈၼေႃႈ။ ပေႃးၶႃႈတွပ်ႇမႃးၼႆၵေႃႈ ၵေႃႉၼိုင်ႈၵေႃႈတွပ်ႇပၼ်ဝႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၵေႃႈ ထၢမ်ထႅင်ႈၸိူင်ႉၼႆၶႃႈၼေႃႈ။ မၼ်းတေပဵၼ် မီးတၢင်းသိူဝ်းၸႂ်ယူႇမဵဝ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၵႂၢမ်းတၵ်ႉၵၼ် ၵႂၢမ်းတႃႉၵၼ် ၵႂၢမ်းတႆးႁဝ်းၶႃႈၼၼ်ႉ မီးၸိူင်ႉႁိုဝ်ၼႆ ႁဝ်းၶႃႈၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးၼႂ်းတွၼ်ႈလၢႆးၵၢၼ် ၽိင်ႈထုင်းတႆးၼႆၶႃႈၼေႃႈ။ ၵႂၢမ်းတႃႉၵၼ် ဢၼ်ၼၼ်ႉၵေႃႈႁွင်ႉဝႃႈ ၵႂၢမ်းတၵ်ႉၵၼ်ၼႆၶႃႈၼေႃႈ။ ၵႂၢမ်းတၵ်ႉၵၼ် ၵႂၢမ်းတႃႉၵၼ် ၶေႃႈထီႉၼိုင်ႈၼႆႉၵေႃႈ တေမီးၸိုဝ်ႈဝႃႈ တၵ်ႉဝႃႈ ပီႈၼွင်ႉသၢမ်သီႇၵူၼ်း ၼင်ႈပၼ်ႇမူၼ်းႁွပ်ႈသဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ်သင်ၼႆ ၽူႈမႃးတူၺ်းဝီႇတီႇဢူဝ်ႇၶႃႈ ၽူႈမႃးပၼ်ႁႅင်းဝီႇတီႇဢူဝ်ႇၶႃႈ ၸၢမ်းဝူၼ်ႉတူၺ်းၶႃႈၼေႃႈ ဝႃႈပဵၼ်သင်ၼႆၶႃႈၼေႃႈ။ ပီႈၼွင်ႉသၢမ်သီႇၵူၼ်း ၼင်ႈပၼ်ႇမူၼ်းႁွပ်ႈသဝ်ၼႆၶႃႈၼေႃႈ။ ပဵၼ်သင်ၶႃႈ လၢမ်းတူၺ်းၶႃႈလူး။ တိၵ်ႉတွၵ်ႉ တိၵ်ႉတွၵ်ႉ ၸွင်ႇပႃးဝူၼ်ႉပွင်ႇၶႃႈႁႃႉၼႃႇ။ ဢေႃႈၶႃႈ ၵႂၢမ်းတွပ်ႇမၼ်းၵေႃႈ တေပဵၼ် ၽၵ်းမီႇႁေႃၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၵႂႃႇထႅင်ႈ တွၼ်ႈသွင်ၼႆၶႃႈၼေႃႈ။ တွၼ်ႈသွင်ၼႆႉ ၶဝ်ႁွင်ႉဝႃႈ တူၼ်ႈမႆႉဢွၼ်ႇလၵ်းလဵဝ် မတ်ႉဝူဝ်းၶဵဝ်ႁႃႈပၢၵ်ႇၼႆၶႃႈ။ ၵႂၢမ်းတၵ်ႉဝႃႈၸိူင်ႉၼႆၶႃႈၼေႃႈ။ တူၼ်ႈမႆႉဢွၼ်ႇလၵ်းလဵဝ် မတ်ႉဝူဝ်းၶဵဝ်ႁႃႈပၢၵ်ႇၼႆၶႃႈ။ ဢၼ်ၼႆႉၶႃႈလူး ပဵၼ်သင်ၶႃႈ။ ပီႈၼွင်ႉၽူႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈ ၸွင်ႇဝူၼ်ႉလႆႈၶႃႈ။ တေၵႂႃႇယၢမ်ႈယိၼ်းၵၼ်ယူႇၶႃႈၼေႃႈ။ တူၼ်ႈမႆႉဢွၼ်ႇလၵ်းလဵဝ် မတ်ႉဝူဝ်းၶဵဝ်ႁႃႈပၢၵ်ႇၼႆၶႃႈ။ ၵႂၢမ်းတွပ်ႇၵေႃႈပဵၼ် တူၼ်ႈမၢၵ်ႇသၢင်းၽေႃးၼႆၶႃႈၼေႃႈ။ ၶႃႈ ၵမ်းၼႆႉၶႃႈ တေၵႂႃႇထႅင်ႈ ၶေႃႈသၢမ်ၼႆၶႃႈၼေႃႈ။ ၶေႃႈသၢမ်ၼႆႉၵေႃႈ ၵႂၢမ်းတၵ်ႉဝႃႈ ၵႂႃႇၵေႃႈယၵ်ႉ မႃးၵေႃႈယၵ်ႉ ဢမ်ႇလႆႈၽၵ်းမႃးသေယွတ်ႈၼႆၶႃႈ။ ဢၼ်ၼႆႉပဵၼ်သင်ၶႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ ၵႂႃႇၵေႃႈယၵ်ႉ မႃးၵေႃႈယၵ်ႉ ဢမ်ႇလႆႈၽၵ်းမႃးသေယွတ်ႈၼႆၶႃႈၼေႃႈ။ ပဵၼ်သင်ၶႃႈ။ ဢေႃႈၶႃႈ ဢေႃႈၶႃႈ ထွမ်ႇၵႂၢမ်းတွပ်ႇမၼ်းၸွမ်းၵၼ်ၶႃႈၼေႃႈ။ ၵႂၢမ်းတွပ်ႇမၼ်းၵေႃႈပဵၼ် ဝူဝ်းၼႆၶႃႈၼေႃႈ။ ဝူဝ်းၵိၼ်ယိူဝ်ႈၼၼ်ႉၶႃႈၼႃႇ။ ၵိၼ်ယိူဝ်ႈၵႂႃႇၸွမ်းတၢင်းၼၼ်ႉၶႃႈၼေႃႈ။ ၵႂႃႇၵေႃႈၵိၼ် မႃးၵေႃႈၵိၼ် လႆႈယင်းမႃးယိူဝ်ႈၶႃႈၼႃႇ။ ပဵၼ်ဝူဝ်းၵိၼ်ယိူဝ်ႈၶႃႈၼေႃႈ။ ပဵၼ်ဝူဝ်းၶႃႈ။ ၶႃႈ ၵမ်းၼႆႉတေၵႂႃႇထႅင်ႈတွၼ်ႈသီႇၶႃႈ။ တွၼ်ႈသီႇၵေႃႈ ၵႂၢမ်းတၵ်ႉမီးၸိုဝ်ႈဝႃႈ ၵၢင်ဝၼ်းၶုၼ်ႇပိုတ်း ၶုၼ်ႇပိုတ်း ၵၢင်ၶိုၼ်း သိုဝ်ႉလိုတ်းလိုင်ႈၼႆၶႃႈ။ ဢၼ်ၼႆႉပဵၼ်သင်ၶႃႈ။ ပီႈၼွင်ႉၽူႈပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈ ဝူၼ်ႉတူၺ်းၶႃႈလူး။ ပဵၼ်သင်ၶႃႈ။ ၵၢင်ဝၼ်းၶုၼ်ႇပိုတ်းၶုၼ်ႇပိုတ်း ၵၢင်ၶိုၼ်း သိုဝ်ႉလိုတ်းလိုင်ႈၼႆၶႃႈၼေႃႈ။ ၵႂၢမ်းတွပ်ႇၵေႃႈပဵၼ် ဝဵတ်းဝူဝ်းၼႆၶႃႈၼေႃႈ။ ဝဵတ်းဝူဝ်း ပေႃးပဵၼ်တၢင်းပီႈၼွင်ႉၶႃႈ တၢင်းမိူင်းတႆးၶႃႈတႄႉၵေႃႈ ၵမ်ႈၼမ်တေႁူႉၵၼ်ၶႃႈၼေႃႈ။ ဝဵတ်းဝူဝ်းၵေႃႈတေပဵၼ် တီႈပိူၼ်ႈဢဝ်ဝူဝ်းမတ်ႉ ယဝ်ႉၵေႃႈ ပွႆႇမၼ်းၵိၼ်ယိူဝ်ႈၼႆၶႃႈၼႃႇ။ ပေႃးဝူဝ်းၵႂႃႇၵေႃႈ မႆႉၼၼ်ႉတေၼူပ်ႉလူင်းလူင်းၶႃႈၼေႃႈ။ ယဝ်ႉၵေႃႈ ပေႃးဝူဝ်းမႃးၶိုၼ်း ၸၼ်ပွႆႇၸိူၵ်ႈၶဝ်ၵေႃႈ တေပိုတ်းတီႈၼႆႈၶႃႈၼႃႇ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၶဝ်ႁွင်ႉဝႃႈ ဝဵတ်းဝူဝ်းၶႃႈၼေႃႈ။ ၵႂၢမ်းတၵ်ႉတႄႉၵေႃႈဝႃႈ ၵၢင်ဝၼ်းၶုၼ်ႇပိုတ်းၶုၼ်ႇပိုတ်း ၵၢင်ၶိုၼ်း သိုဝ်ႉလိုတ်းလိုင်ႈၼႆၶႃႈဝႃႈၼႃႇ။ ဢၼ်ၼႆႉၵေႃႈတေပဵၼ် ဝဵတ်းဝူဝ်းၼႆၶႃႈၼေႃႈ။ ၼႆႉၶႃႈ တေၵႂႃႇသိုပ်ႇၵႂႃႇထႅင်ႈ တွၼ်ႈ 5 ၶႃႈၼေႃႈ။ တွၼ်ႈ 5 ၵေႃႈ ၶေႃႈထီႉ 5 ၵေႃႈ ၵႂၢမ်းတၵ်ႉမီးၸိုဝ်ႈဝႃႈ ၵႆႇၽူႈလႅင် တၢႆၶမ်ၶိူဝ်းဢူင်ႇဢူၺ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈ တေၵႆႉယၢမ်ႈငိၼ်းၵၼ်ယူႇၶႃႈယူႇၼေႃႈ။ ပဵၼ်သင်ၶႃႈၼေႃႈ ၸၢမ်းတွပ်ႇတူၺ်းၶႃႈလူးၼေႃႈ။ ၵႆႇၽူႈလႅင် တၢႆၶမ်ၶိူဝ်းဢူင်ႇဢူၺ်ႈၼႆၶႃႈ။ ၵႂၢမ်းတွပ်ႇၵေႃႈ တေပဵၼ် ပီၵူၺ်ႈၼႆၶႃႈၼေႃႈ။ ဢၼ်ၼႆႉ ၶွင်ပီၵူၺ်ႈၶႃႈ။ ၵမ်းၼႆႉ ၵႂၢမ်းတၵ်ႉ ၶေႃႈထီႉ 6 ၶႃႈ။ ၼမ်ႉတဝ်ႈဢွၼ်ႇႁွႆလၵ်း ၽႂ်ဢမ်ႇတၵ်းၵေႃႈမၼ်းတဵမ်ၼႆၶႃႈၼေႃႈ။ ဢၼ်ၼႆႉပဵၼ်သင်ၶႃႈၼႆၶႃႈ။ ၵႂၢမ်းတၵ်ႉၵၼ် ၵႂၢမ်းတၵ်ႉၵၼ် ၽိင်ႈထုင်းတႆးႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉ မိူဝ်ႈၶႃႈပဵၼ်လုၵ်ႈဢွၼ်ႇၵေႃႈ ၵျေႃႇတႄႉတႄႉၼႆၶႃႈၼေႃႈ။ ပေႃးၶႃႈမႃးတၵ်ႉၵၼ်ၼႆ ဢၼ်ၼၼ်ႉၵေႃႈ ၼႂ်းပၢင်တွပ်ႇလိၵ်ႈလၢႆးႁဝ်းၶႃႈၵေႃႈ ၸႂ်ႉၵၼ်ယူႇၼႆၶႃႈၼေႃႈ။ ဢဝ်မႃးတၵ်ႉ ဢဝ်မႃးထၢမ်ၵၼ်ယူႇၼႆၶႃႈၼေႃႈ။ ၶေႃႈထီႉ 6 ၶႃႈၼေႃႈ။ ၼမ်ႉတဝ်ႈဢွၼ်ႇႁွႆလၵ်း ၽႂ်ဢမ်ႇတၵ်းၵေႃႈမၼ်းတဵမ်ၼႆၶႃႈ။ ၵႂၢမ်းတွပ်ႇပဵၼ်သင်ၶႃႈ။ ၵႂၢမ်းတွပ်ႇၵေႃႈပဵၼ် မၢၵ်ႇပၢဝ်ႉၼႆၶႃႈၼေႃႈ။ ပဵၼ်မၢၵ်ႇပၢဝ်ႉၶႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ မၢၵ်ႇဢုၼ်ၼႆၶႃႈၼေႃႈ။ ၶႃႈ ၵမ်းၼႆႉၶႃႈ တေၵႂႃႇထႅင်ႈ တွၼ်ႈ 7 ၼႆၶႃႈ။ တွၼ်ႈ 7 ၼႆႉၵေႃႈ မီးၵႂၢမ်းတၵ်ႉၵၼ် ၸိုဝ်ႈဝႃႈ မႅင်းႁူဝ်လူင်ၶဵဝ်ႁၢင်ႇ လႅၼ်ႈၵၢင်ပၢင်ႇဢဝ်ၵႂၼ်းၾႆးၼူဝ်းၼႆၶႃႈ။ ဢၼ်ၼႆႉပဵၼ်သင်ၶႃႈၼေႃႈ။ မႅင်းႁူဝ်လူင်ၶဵဝ်ႁၢင်ႇ လႅၼ်ႈၵၢင်ပၢင်ႇဢဝ်ၵႂၼ်းၾႆးၼူဝ်းၼႆၶႃႈၼေႃႈ။ ၵႂၢမ်းတွပ်ႇၵေႃႈတေပဵၼ် ၽိူၵ်ႇၶႅင်ႈၶႃႈၼေႃႈ။ ပဵၼ်ၽိူၵ်ႇၶႅင်ႈၶႃႈ။ ဢေႃႈၶႃႈ ၵမ်းၼႆႉ တေၵႂႃႇထႅင်ႈ ၵႂၢမ်းတၵ်ႉၵၼ် တွၼ်ႈ 8 ၼႆၶႃႈၼေႃႈ။ ႁူဝ်မၼ်းတၢၼ်ႇမတ်ႉ ပတ်းၵိၼ်ယိူဝ်ႈယႃႈပေႃးသဵင်ႈၼႆၶႃႈ။ ဢၼ်ၼႆႉပဵၼ်သင်ၶႃႈၼေႃႈ။ ႁူဝ်မၼ်းတၢၼ်ႇမတ်ႉ ပတ်းၵိၼ်ယိူဝ်ႈယႃႈပေႃးသဵင်ႈၼႆၶႃႈ။ ၵႂၢမ်းတွပ်ႇၵေႃႈတေပဵၼ် ၾႆးၶိတ်ႇၼႆၶႃႈၼေႃႈ။ ၶႃႈ ၵမ်းၼႆႉၶႃႈ တေၵႂႃႇထႅင်ႈ ၵႂၢမ်းတၵ်ႉၵၼ် ၶေႃႈ 9 ၼႆၶႃႈၼေႃႈ။ ၶေႃႈ 9 ၵေႃႈ လၢတ်ႈဝႃႈ သုင်ႁေလွႆ တႅမ်ႇသိူဝ်ႇယိူဝ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းတၵ်ႉ ၶေႃႈထီႉ 9 ၼႆၶႃႈ။ သုင်ႁေလွႆ တႅမ်ႇသိူဝ်ႇယိူဝ်ႈၼႆၶႃႈ။ ဢၼ်ၼႆႉပဵၼ်သင်ၶႃႈၼေႃႈ။ ဝူၼ်ႉတူၺ်းၶႃႈ။ တိၵ်ႉတွၵ်ႇ တိၵ်ႉတွၵ်ႇ တွပ်ႇဝႆႉၼႆၶႃႈ။ ဢေႃႈၶႃႈ ၵႂၢမ်းတွပ်ႇၵေႃႈတေပဵၼ် သဵၼ်ႈတၢင်းၼႆၶႃႈၼေႃႈ။ ပီႈၼွင်ႉၶႃႈ တွင်းဝႆႉၶႃႈၼေႃႈ။ ပေႃးၶဝ်ဝႃႈ ပေႃးလႆႈၵႂႃႇၶႅင်ႇ ၵႂႃႇၶီႈၶဵင်ႇ ၼႂ်းပၢင်တွပ်ႇလိၵ်ႈ လွင်ႈၽိင်ႈထုင်းတႆးၶႃႈၼေႃႈ။ ပိူၼ်ႈတေ ၽူႈယႂ်ႇၵေႃႉၼူဝ်ႉၶႃႈ ၵမ်းလဵဝ်သႂ်ႇပႃးၼႆၶႃႈၼေႃႈ။ သုင်ႁေလွႆ တႅမ်ႇသိူဝ်ႇယိူဝ်ႈၼႆႉ ပဵၼ်သဵၼ်ႈတၢင်းၼႆၶႃႈ။ ၶႃႈ ၵမ်းၼႆႉၶႃႈ တေၵႂႃႇသိုပ်ႇၵႂႃႇထႅင်ႈ တွၼ်ႈမၢႆ 10 ၼႆၶႃႈၼေႃႈ။ တွၼ်ႈ 10 ၵေႃႈတေပဵၼ် ၵႂၢမ်းတၵ်ႉမီးၸိုဝ်ႈဝႃႈ ၸဝ်ႈသၢင်ႇဢွၼ်ႇသၢမ်ပႃး ႁေႃးတြႃးၼႂ်းထမ်ႈၼႆၶႃႈ။ ဢၼ်ၼႆႉပဵၼ်သင်ၶႃႈၼေႃႈ။ ပီႈၼွင်ႉၽူႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈၵေႃႈ တေႁူႉၵၼ်ယူႇၼႆၶႃႈၼေႃႈ။ ၵမ်ႈၽွင်ႈၶႃႈၼေႃႈ။ ၵမ်ႈၽွင်ႈ ၸၢင်ႈပႆႇႁူႉၵၼ်ၵေႃႈ လဵပ်ႈႁဵၼ်းဝႆႉၼႆၶႃႈၼေႃႈ။ ပဵၼ်ၶေႃႈၵႂၢမ်း ၽိင်ႈထုင်းတႆးၶႃႈ ၼႆၵေႃႈ တၵ်ႉၵၼ်ၼႆၶႃႈၼေႃႈ။ ၶေႃႈမၢႆ 10 ၶႃႈ ၸဝ်ႈသၢင်ႇဢွၼ်ႇသၢမ်ပႃး ႁေႃးတြႃးၼႂ်းထမ်ႈၼႆၶႃႈၼေႃႈ။ ပဵၼ်သင်ၶႃႈ။ ၵႂၢမ်းတွပ်ႇၵေႃႈတေပဵၼ် ႁွၵ်ႇဝူဝ်း ႁွၵ်ႇၵႂၢႆးၼႆၶႃႈၼေႃႈ။ တေပဵၼ် ႁွၵ်ႇဝူဝ်း ႁွၵ်ႇၵႂၢႆးၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်လွင်ႈတၢင်းၽိင်ႈထုင်းတႆး ၵႂၢမ်းတၵ်ႉၵၼ် ၵႂၢမ်းတႃႉၵၼ်ၼႆႉ မႃးမွၵ်ႇလၢတ်ႈၼႄပၼ်ၵၼ် ၵႃႈၼႆႉၼိုင်ႈၼႆၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်း သိုပ်ႇလဵပ်ႈႁဵၼ်းထွမ်ႇတူၺ်းၸွမ်းၵၼ် ၵႂႃႇထႅင်ႈတွၼ်ႈ 2 ၼႆၶႃႈၼေႃႈ။ ၵႂၢမ်းတၵ်ႉၵၼ် ၵႂၢမ်းတႃႉၵၼ်ၼႆႉၵေႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸဝ်ႈၶူးမေႃတႆးႁဝ်းၶႃႈ ပေႃႈလုင်းတၢင်းၵီး တႅမ်ႈဝႆႉၼႆၶႃႈၼေႃႈ။ ၶႃႈႁဝ်းၵေႃႈ ဢိင်ဢဝ်ၼၼ်ႉမႃးၽွင်ႈ ယဝ်ႉၵေႃႈ လဵပ်ႈႁဵၼ်းၼႂ်းလၢႆလၢႆတီႈလၢႆပပ်ႉၼႆၶႃႈၼေႃႈ။ ဢဝ်မႃးမွၵ်ႇလၢတ်ႈပၼ်ၵၼ်ၼႆၶႃႈၼေႃႈ။ ႁႂ်ႈပေႃးပဵၼ်တၢင်းမူၼ်ႈသိူဝ်းၵႂႃႇ ယဝ်ႉၵေႃႈ ႁႂ်ႈပေႃးတွင်းဝႆႉ ၽိင်ႈထုင်းႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶႃႈ တူၺ်းဝီႇတီႇဢူဝ်ႇၵႂႃႇယဝ်ႉၼႆၵေႃႈ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၶႂ်ႈၼႄႉၼမ်း ၶႂ်ႈႁူႉသင်ၼႆၵေႃႈ ထၢမ်ၶဝ်ႈမႃးလႆႈယူႇၼႆၶႃႈၼေႃႈ။ တႅမ်ႈမႃးတီႈၵွင်ႇၶေႃႈၵႂၢမ်း တီႈတႂ်ႈဝီႇတီႇဢူဝ်ႇၶႃႈၼႆႉၵေႃႈ လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ လႆႈထွမ်ႇလႆႈငိၼ်းလႆႈတူၺ်းၵႂႃႇ ၵႂၢမ်းတႃႉၵၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၵႂၢမ်းတၵ်ႉၵၼ်ၼႆၶႃႈၼေႃႈ ၽိင်ႈငႄႈၽိင်ႈထုင်းတႆးႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ် တိုၵ်ႉပဵၼ်တွၼ်ႈၼိုင်ႈယူႇၼႆၶႃႈၼေႃႈ။ တေမီးထႅင်ႈတွၼ်ႈသွင်ၼႆၶႃႈၼေႃႈ။ ၶႃႈၸင်ႇၵွႆႈၵႂႃႇ ဝူၼ်ႉသွၵ်ႈႁႃတူၺ်းသေလႄႈ ဢဝ်မႃးလၢတ်ႈၼႄပၼ်ၵၼ်ထႅင်ႈၼႆၶႃႈၼေႃႈ။ ၵႂၢမ်းတၵ်ႉၵၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၵႂၢမ်းတႃႉၵၼ်ၼႆႉ ၽိင်ႈငႄႈၽိင်ႈထုင်းတႆးႁဝ်းၶႃႈ မဵဝ်းၼိုင်ႈၼႆၶႃႈၼေႃႈ။ ဢဝ်မႃးမွၵ်ႇလႄႇပၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ တွၼ်ႈသွင်ၼႆၶႃႈၼေႃႈ။ ၵႂၢမ်းတႃႉၵၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၵႂၢမ်းတၵ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းသေလႄႈ တူၺ်းဝီႇတီႇဢူဝ်ႇၶႃႈႁဝ်း တီႈၶျွင်ႈယူႇထုပ်ႉၶႃႈႁဝ်းသေဢမ်ႇဝႃႈ တီႈၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယွၼ်းသူးပၼ်ပီႈၼွင်ႉၶႃႈ လႆႈယူႇလီၵိၼ်ဝၢၼ် ၵူႈၵေႃႉ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၵူႈၵေႃႉၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။